ပဵၼ်ဢဵၼ်ပဵၼ်ႁႅင်းပၼ်သိုၵ်းမၢၼ်ႈ ႁၵ်ႉသႃၼႃႈလိၼ်ဝႆႉပၼ်သိုၵ်းမၢၼ်ႈ မၢၼ်ႈၵေႃႈဢမ်ႇဝႃႈသင်တင်းၶဝ်ၶႃႈၼႃႇ မၢၼ်ႈဝႃႈသင်တင်းၶဝ်ၶႃႈ။ သင်ၸိူဝ်ႉဝႃႈတိုၵ်းၵၼ်မႃးတႄႉၶႃႈလူး ဝႃႈမၼ်းဝႃႈၸုမ်းၼႆႉၵႃႉယႃႈ ၸုမ်းၼႆႉပိုတ်ႇပၢင်တေႃႇပၢင်လွင်း မၼ်းတိုၼ်းဢဝ်တၢင်းၽိတ်းသေမဵဝ်းသေမဵဝ်းသေမၢင်ႇလႆႈလႄႈၼႃႇ။ ပေႃးဝႃႈတႃႇတေမႃးမၢင်ႇၼၼ်ႉၼႆ မၢၼ်ႈၼႆႉမၼ်းတေၸႂ်ႉၶိူင်ႈမိၼ်ပဵၼ်ယႂ်ႇၶႃႈၼေႃႈ။ ပေႃးဢမ်ႇၸႂ်ႉၶိူင်ႈမိၼ် မႃးၸွမ်းလိၼ် မၼ်းပေႃးသူႈလွတ်ႈမိုဝ်းၶိုၼ်း မိုဝ်းၵေႃႈမိုဝ်း ပေႃးမႃးပၢၵ်ႇၵေႃႈ ပေႃးလွတ်ႈၶိုၼ်းမိုဝ်း 50 ၼႆႉ ၵႄႈၼႆဢႃႈ။ ၵေႃႈမၼ်းၵေႃႈတေၸႂ်ႉမႃးတၢင်းၵၢင်ႁၢဝ်ၵမ်ႈၼမ်ၶႃႈၼႃႇ။ ပေႃးမႃးတၢင်းၵၢင်ႁၢဝ်ၼႆႉ မၼ်းပေႉပုၼ်ႈၶႃႈၼေႃႈ။ လႄႈဝႃႈသိုၵ်းမၢၼ်ႈၼႆႉ တေၸႂ်ႉလွၵ်းလၢႆးၼႆႉသေလႄႈၼႆႉ မိပ်ႇငႅၼ်းပႃႇတီႇမႂ်ႇသုင်ၸိုင်ႈတႆး ႁႂ်ႈပႃႇတီႇမႂ်ႇသုင်ၸိုင်ႈတႆးၼၼ်ႉ ပဵၼ်ဢဵၼ်ႁႅင်းသိုၵ်းမၢၼ်ႈဝၼ်းတၢင်းၼႃႈ။ ပေႃးဝႃႈမၼ်းမီးတၢင်းၽိတ်းၶႃႈလူးၼေႃႈ ပေႃးမီးတၢင်းၽိတ်းၵေႃႈ ပေႃးဢမ်ႇယွမ်းဢမ်ႇလႆႈၶႃႈလူးၼႃႇ။ ယွၼ်ႉပိူဝ်ႈ ပေႃးဢမ်ႇယွမ်းၵေႃႈ တေတိုၵ်းမႃး ပေႃးဢမ်ႇယွမ်းၼႆယဝ်ႉဢႃႈ မၼ်းမီးတၢင်းၽိတ်းၼၼ်ႉ ၵေႃႈတေဢမ်ႇလၢတ်ႈဢွၵ်ႇဢႃႈ။ မၼ်းတေၸႂ်ႉလွၵ်းလၢႆးၼႆႉ ၼႆႉႁဝ်းၶႃႈၵူၼ်းမိူင်းတႆးၵေႃႉၼိုင်ႈ မႆႈၸႂ်ဝႃႈ ၵူဝ်တပ်ႉသိုၵ်းတႆးႁဝ်းၵႂႃႇပဵၼ်ၶိူင်ႈမိုဝ်း။ ဢၼ်ၼႆႉႁဝ်းၶႃႈဢမ်ႇလႆႈဝႃႈ မႃးဝႃႈၽၢမ်းပဵၼ်ၼႆ ၸင်းပႃႇတီႇမႂ်ႇသုင်ၸိုင်ႈတႆးသေ ဝႃႈၶဝ်ႁူမ်ႇလူမ်ႈၵႅင်ႉၶဝ်သေတိူဝ်ႉၼႆ ႁဝ်းဢမ်ႇလႆႈဝႃႈ။ ဢၼ်ၼႆႉမၼ်းပဵၼ်သူၸဝ်ႈၵေႃႉယၢမ်ႈလၢတ်ႈပိုၼ်ၽၢဝ်ႇမႃး သွင်ပွၵ်ႈသွင်ၵမ်းဢႃႈ သၢမ်ပွၵ်ႈသၢမ်ၵမ်းဢႃႈ ဝႃႈ ၼႂ်းၼႃႈတီႈႁဝ်းမီးယႃႈ ၼႂ်းၼႃႈတီႈႁဝ်းယၢမ်ႈၸႂ်ႉ ၼႂ်းၼႃႈတီႈႁဝ်းမီးၵႅင်ႉၶေႃးသဵၼ်ႇတိူဝ်ႇ ၸုမ်းႁဝ်းလၢတ်ႈလၢႆပွၵ်ႈလၢႆၵမ်းၵေႃႈ တိုၵ်ႉမီးယူႇ ၵူၼ်းၽူႈမီးၸၼ်ႉလၢႆလၢႆၵေႃႉ တိုၵ်ႉၵဵဝ်ႇၶွင်ႈယူႇ။ ပေႃးၼပ်ႉတင်ႈ ပေႃးၼပ်ႉၶဝ်လႆႈ ၶဝ်ဝႃႈ ၶဝ်ဢၢၼ်းၽဵဝ်ႈႁႂ်ႈယဝ်ႉ ၼႂ်းၶၢဝ်းယၢမ်းလိူၼ်ပူၼ်ႉၼႆႉ ပူၼ်ႉၶဝ်ၶႃႈၼႆႉ လိူၼ်ပူၼ်ႉၶႃႈၼေႃႈ ၶဝ်ႈမႃးဝၼ်းထီႉ 2 မိူဝ်ႈၼႆႉၶႃႈၼႃႇ ၸွင်ႇပႆႇယဝ်ႉၶႃႈ ၵႅင်ႉၶေႃးသဵၼ်ႇတိူဝ်ႇ ပႆႇယဝ်ႉၼႃႇ။ ပႃႇတီႇမႂ်ႇသုင်ၸိုင်ႈတႆးၵေႃႈ ယွမ်းၼႆ ၵမ်းၵေႃႈ ႁၢႆလၢႆၵႂႃႇမူတ်းဢႃႈ မၼ်းၵေႃႈယွမ်းဝႆႉၶႃႈၼႃႇၼေႃႈ။ ဝႃႈသိုၵ်းမၢၼ်ႈယွမ်းၼႆ ပၢႆႈၶဝ်ႈထိူၼ်ႇၶဝ်ႈပႃႇၼႃႇ။ ၶႃႈယုမ်ႇယမ်ဝႃႈ တၢင်ႉယၢၼ်းၼႆႉၵေႃႈ တေမီးတင်းၼမ်ဢႃႈ၊ မိူင်းယႂ်ႇၼႆႉၵေႃႈ တေမီးတင်းၼမ်ဢႃႈၼႃႇ။ ၵႅင်ႉၶေႃးသဵၼ်ႇတိူဝ်ႇၼႆႉ လၢႆးၶႃႈမိူင်းၵိုင် မိူင်းၼွင် ၵေးသီး မီးတေႃႇထိုင်ဝၢၼ်ႈႁႆးပုၼ်ႉၶႃႈ ၵႅင်ႉၶေႃးသဵၼ်ႇတိူဝ်ႇ။ ဢၼ်ၼႆႉ လူဝ်ႇၽဵဝ်ႈႁႂ်ႈလႆႈ။ ပေႃးဢမ်ႇၽဵဝ်ႈလႆႈ ပေႃးဢမ်ႇၽဵဝ်ႈလႆႈၼႆ သိုၵ်းႁဝ်းၶႃႈ သိုၵ်းဢၼ်ႁဵတ်းသိုၵ်းယူႇၼၼ်ႉ မၼ်းတေၵႂႃႇပဵၼ်ၶႃႈလိပ်း ပဵၼ်ၶႃႈၸႂ်ႉ ပဵၼ်ၶိူင်ႈမိုဝ်း ပၼ်ၵႅင်ႉၶေႃးသဵၼ်ႇတိူဝ်ႇၶဝ်ၼႆႉ။ ဢၼ်ၼႆႉ ႁဝ်းၶႃႈဢမ်ႇၶႂ်ႈ သိုၵ်းႁၢၼ်တႆးႁဝ်းလႆႈပဵၼ်ၸိူင်ႉၼၼ်။ ယွၼ်ႉပိူဝ်ႈၶဝ်ၽၢတ်ႇပေႉ ၽၢတ်ႇပေႃႈၽၢတ်ႇမႄႈ ၽၢတ်ႇပီႈၽၢတ်ႇၼွင်ႉ ယၢၼ်ႁိူၼ်းယၢၼ်ယေးသေ ၶဝ်ၵႂႃႇႁဵတ်းၵၢၼ်ဝၢၼ်ႈမိူင်း ၵူၺ်းၵႃႈ ဢမ်ႇၸႂ်ႈၵႂႃႇႁူမ်ႇလူမ်ႈၵႅင်ႉၶေႃးသဵၼ်ႇတိူဝ်ႇ ဢမ်ႇၸႂ်ႈၵႂႃႇႁူမ်ႇလူမ်ႈမၼ်းပၢႆးဝႃႈ မီးၽႂ်ၶိူဝ်းလႂ်ၶိူဝ်းၼိုင်ႈ။ ဢၼ်ၼႆႉၵေႃႈ ၶႂ်ႈႁႂ်ႈၵူၼ်းလူင်ႁဝ်း ပွင်ႇၸႂ်ပၼ်ၼေႃႈ။ ပေႃးႁဵတ်းၵၢၼ်မိူင်းၶႃႈၼႃႇ ပေႃးႁဵတ်းၵိၼ်ၵၢၼ်မိူင်းၼႆ ႁဝ်းဝႃႈၸိူင်ႉၵေႃႈ တေဢမ်ႇထီႉၼိူဝ်ႉထီႉၼင်ၵဝ်ၼေႃႈ။ ပေႃးႁဵတ်းၵၢၼ်မိူင်းၼႆ တေၶႂ်ႈယုမ်ႇယမ်ဝႃႈ ၶဝ်ၸဝ်ႈတေပွင်ႇၸႂ်ငဝ်းလၢႆးၼႆႉ လီတီႈသုတ်းယူႇဝႃႈ သိုၵ်းမၢၼ်ႈၸႂ်ႉလွၵ်းလၢႆး လွင်ႈၵႅင်ႉၶေႃးသဵၼ်ႇတိူဝ်ႇသေလႄႈ မိပ်ႇငႅၼ်းႁႂ်ႈပေႃးၸၢင်ႈဢဝ်ပၢင်တိုၵ်းၼႆႉ မႃးၵိူတ်ႇတီႈတႆးႁဝ်းၶႃႈထႅင်ႈ။ မၢၼ်ႈၼႆႉ မၼ်းၸႂ်ႈဝႃႈ မၼ်းဢၢၼ်းဢဝ်ပၢင်တၢႆးၼိုင်ႈတူဝ်ၼႆႉ မၼ်းဢၢၼ်းၽဝ်ပႃႇတင်းလွႆၼႃႇ၊ မၼ်းဢၢၼ်းၸုတ်ႇပႃႇတင်းလွႆ။ မၢၼ်ႈၼႆႉ မၼ်းႁဵတ်းၸိူင်ႉၼၼ်ၶႃႈ။ မိူဝ်ႈလဵဝ်ၼႆႉ မၼ်းႁဵတ်းႁႂ်ႈၸုမ်းၸၢဝ်းၶိူဝ်းၼႆႉ တႅၵ်ႇၵၼ်မူတ်းဢႃႈၶႃႈၼႆႉ။ ၼႂ်းၸုမ်း FPNCC ၼႆႉ ဝၼ်းမိူဝ်ႈၼႆႉ ဢၼ်ႁူမ်ႈၵၼ်ၼႆႉ ၵိုတ်းၽႂ်ၶႃႈ ဝၼ်းမိူဝ်ႈၼႆႉ ဢမ်ႇၵိုတ်းၽႂ်ဢႃႈၼႃႇ။ တၢင်ႇၽၢႆႇတၢင်ႇပႆတၢင်း ႁင်းၽႂ်ႁင်းမၼ်း ၵေႃႉလဵဝ်မၼ်း။ တႄႇဝႃႈ မိူဝ်ႈလဵဝ်ၼႆႉ FPNCC ၵေႃႈ မၼ်းယႃႉလႅဝ်လႆႈ၊ UNFC ၵေႃႈ မၼ်းယႃႉလႅဝ်မႃးယဝ်ႉ။ ၵမ်းၼႆႉ ၸုမ်း NCA ၵေႃႈ ဝၼ်းမိူဝ်ႈၼႆႉ တွင်ႈၶဝ်ၽွမ်ႉၵၼ်ၼႆ ၸုမ်းၶႃႈ KNU တိုၵ်းဢဝ်ထူင်ထူင်တၢင်းတၢင်းဢႃႈ။ RCSS ၵေႃႈ ၼွၼ်းယဵၼ်ဝႆႉ ဢမ်ႇၸႂ်ႈၶႃႈၼႃႇ။ ဢၼ်ၼႆႉ ၶဝ်လူင်းလၢႆးမိုဝ်း NCA မိူဝ်ႈၼၼ်ႉၼႃႇ၊ မွၼ်းၵေႃႈ လူင်းလၢႆးမိုဝ်း NCA ၵေႃႈ ၵိုတ်းယဵၼ်ဝႆႉ ဢမ်ႇလႆႈၼႃႇ။ ၼႃႇ ပဢူဝ်း PNO ဢဝ်ငမ်းယဵၼ်ဝႆႉ။ ၵမ်းၼႆႉ ပဢူဝ်း PNLA တိုၵ်းသိုၵ်းမၢၼ်ႈ မိူဝ်ႈလဵဝ်ၵေႃႈ ယဵၼ်ၶိုၼ်းၼေႃႈ။ ၸိူဝ်းၼႆႉ ပဵၼ်ၸုမ်းလူင်းလၢႆးမိုဝ်း NCA လၢႆ။ ၵမ်းၼႆႉ ၸုမ်း ABSDF ၶဝ် ၸုမ်းလုၵ်ႈၵျွင်းၶဝ်ၵေႃႈ လူင်းလၢႆးမိုဝ်း NCA ၵႂႃႇ။ ဝၼ်းမိူဝ်ႈၼႆႉ ၶဝ်ၵေႃႈတိုၵ်းၵၼ်တင်း ၶဝ်ၵေႃႈၸွႆႈၶၢင်သေ ၵိူတ်ႇပၢင်တိုၵ်းတေႃႇသိုၵ်းမၢၼ်ႈယူႇၼေႃႈ၊ တင်ႈတႄႇတင်းသၵၢႆးတႆးၼေႃႈ၊ တင်းၸႄႈၵႅင်းၼႆႉၵေႃႈ တေႃႇပေႃးထိုင်ၼႂ်းမိူင်းၵုတ်ႈ မိူင်းမိတ်ႈၼေႃႈ၊ ၼႂ်းဝူင်ႈၵၢင်သွင်ဝဵင်းၼႆႉ ဢၼ်ၼႆႉၵေႃႈ ABSDF ၶဝ်ၵေႃႈ ပဵၼ်ၸုမ်းလုၵ်ႈၵျွင်း ဢၼ်လူင်းလၢႆးမိုဝ်းၸုမ်းၼိုင်ႈၶႃႈၼေႃႈ။ ယွၼ်ႉပိူဝ်ႈၸိူင်ႉၼၼ်ၼႆႉ ႁဝ်းၶႃႈမႃးတူၺ်းၼႆႉ ငဝ်းလၢႆးမိူင်းႁဝ်းၶႃႈၼၼ်ႉ မၼ်းပႆႇယဝ်ႉငၢႆႈငၢႆႈ၊ မၢၼ်ႈၼႆႉ မၼ်းဢၢၼ်းတေမၢင်ႁဝ်းယူႇ ၵူႈၶိုၵ်ႉၶိုၵ်ႉၼၼ်ႉၶႃႈယဝ်ႉ။ မိူဝ်ႈလဵဝ်တႄႉ မၼ်း ပဝ်ႉမၢႆၶွင်မၼ်းၼႆႉ မၼ်းဢၢၼ်းဢဝ်ၸၢဝ်းၶိူဝ်းႁဝ်း ၼင်ႇၵၼ်မၢင်ၵၼ်ၼႃႇ။ ပေႃးၸုမ်းလႂ်ၵႂႃႇၸုၵ်းယူႇၽၢႆႇသိုၵ်းမၢၼ်ႈ ၸုမ်းၼၼ်ႉၵေႃႈ တေယူႇလွတ်ႈဢႃႈ ၼႂ်းၶၢဝ်းယၢမ်းၼႆႉ။ ၵူၺ်းၵႃႈ တေၸၢင်ႈလႆႈတိုၵ်းတေႃႇတၢင်ႇၸုမ်း။ မိူၼ်ၸိူင်ႉၼင်ႇ TNLA ပေႃးမၼ်းတိုၵ်းသိုၵ်းမၢၼ်ႈၼႆႉ မၼ်းတေလႅဝ်လႃႈၼႆႉ။ ပေႃးမၼ်းၵိုတ်းဢေႃႈ ဝၼ်းမိူဝ်ႈလဵဝ်ၼႆႉ မၢၼ်ႈတေၸႂ်ႉၵိၼ်မၼ်းဢႃႈ။ ပေႃးမၼ်းၶႂ်ႈလႆႈၼႃႈတီႈၼႆႉၵေႃႈ ၵႂႃႇတိုၵ်း SSPP လႄႈ ၵႂႃႇတိုၵ်း KIA လႄႈ မၢၼ်ႈၼႆႉ တေၸႂ်ႉလွၵ်းလၢႆးၼႆႉဢႃႈၼႃႈ။ ၵမ်းလိုၼ်းသုတ်းမႃးၼႆႉ KIA TNLA ၵေႃႈမၢင်ၵၼ်ၼေႃႈ၊ TNLA လႄႈ SSPP ၵေႃႈမၢင်ၵၼ်။ ၵမ်းလိုၼ်းသုတ်းမႃး ႁဝ်းၼင်ႇၵၼ်ၸင်းၵၼ် ၽႂ်လႆႈၽွၼ်းလီၶႃႈ။ သိုၵ်းမၢၼ်ႈၵူၺ်း တွင်းၸႂ်ၶႃႈၼႆႉ။ သိုၵ်းမၢၼ်ႈၵူၺ်း။ ၵမ်းၼႆႉ ႁဝ်းတေလႆႈတူၺ်းပႃး မိူင်းႁိမ်းႁွမ်းထႅင်ႈ ၶႄႇ ဢိၼ်းတီးယႃး ၵလႃး သၢမ်သတ်းသၢမ်တူဝ်ၼႆႉၼေႃႈ။ ၼၵႃးသတ်းတူဝ်ၼိုင်ႈၼေႃႈ။ ၵမ်းၼႆႉ ၵလႃးတူဝ်ၼိုင်ႈ။ ၵမ်းၼႆႉ ရတ်ႉသျႃး မီၶၢဝ်ၼႆႉၶႃႈၼႃႇ။ ၶဝ်ၸိူဝ်းၼႆႉၵေႃႈ ၶဝ်လႆႈၽွၼ်းလီတင်းၼမ်ဢႃႈ။ ပေႃးသိုၵ်းမၢၼ်ႈယင်းယူႇလႆႈ ၶူဝ်းၶွင်ၼိူဝ်လိၼ် တႂ်ႈလိၼ် ၼႂ်းၼမ်ႉ ၶဝ်ႈၸူးၶႄႇ၊ ၶိူင်ႈၵွင်ႈၵၢင်ႇ မၢၵ်ႇမိုဝ်းၸိုၼ်းယၢမ်း လႆႈၶၢႆ တေႃႇပေႃးထိုင် ၶိူင်ႈမိၼ် ႁိူဝ်းတိုၵ်း ႁိူဝ်းလမ်ၼမ်ႉ ၼႃႇ လႆႈၶၢႆပၼ်မၼ်းမူတ်းၶႃႈၼႃႇ။ တႄႇဝႃႈ ၵူၺ်းၵႃႈ မိူဝ်ႈလဵဝ်ၼႆႉ ၶဝ်တေတိုၵ်းၶိုၼ်ႈတၢၼ်ႇႁိုဝ်ၵေႃႈ မၼ်းပဵၼ်လႆႈၼႃႇ။ ယွၼ်ႉပိူဝ်ႈ ထႆးၼႆႉ ၵူဝ်ဝႃႉၵေႃႈယူႇၶႃႈလူး တီႈလွႆတႆးလႅင်းၼႆႉ ပေႃးဝႃႉၵေႃႈယူႇပုပ်ႉၼႆၼႆႉ ၽႅၼ်ႇလိၼ်ဢၼ်တီႈထႆးတေတတ်း တေလွမ်ႉႁူဝ်ႉၼၼ်ႉ ပေႃးပဵၼ်ဝႃႉ မၼ်းတေဢမ်ႇထွႆပၼ်လူး၊ မၼ်းတေဝႃႈ ႁဝ်းၼႆႉယူႇ ၵႅတ်ႇၶႄၽႅၼ်ႇလိၼ် မိူင်းႁူမ်ႈတုမ်မၼ်းၼႆ ဝႃႉၼႆႉ မၼ်းတေလၢတ်ႈၵႂၢမ်းၶဝ်ၼႆႉၼႃႇ။ ၵမ်းၼႆႉ မၼ်းတေဢဝ်မၢၼ်ႈၼႆႉ မႃးယူႇ မႃးဢုပ်ႇၸွမ်း။ ပေႃးႁဵတ်းၸိူင်ႉၼၼ်ၼႆ ထႆးၼႆႉ တေမီးပၼ်ႁႃၼႃႇ။ ၸင်ႇဝႃႈ ပေႃး RCSS ၵေႃႈယူႇၼႆတႄႉ ဢမ်ႇပဵၼ်၊ ပေႃးဝႃႈ ထႆးဝႃႈ RCSS ထွႆသူ ထွႆဝႃႈလႄႈ ႁဝ်းတေယူႇတၢင်းလင် ပႆယိုဝ်းၸွႆႈၼႆ RCSS ၵေႃႈ ၵႃႈလႆႈထွမ်ႇၸႂ်ၶႃႈၼႃႇ။ မၼ်းပဵၼ်ၶွင်တီႈပိုင်ႈ RCSS မၼ်းမီးၽႂ်ၶႃႈလူး၊ တီႈပိုင်ႈတပ်ႉသိုၵ်းတႆး မၼ်းမီးၽႂ်ၶႃႈၼႃႇ၊ မၼ်းၵေႃႈ ၵႃႈလႆႈထွမ်ႇထႆးၵၼ်။ ၸင်ႇဝႃႈ ထႆးၼႆႉ ၸွႆႈ RCSS တင်းၼမ်ၶႃႈၼႃႇ မိူဝ်ႈပၢင်တိုၵ်း သိုၵ်းမၢၼ်ႈလႄႈ သိုၵ်းဝႃႉၼႃႇ ၼႃႇ။ ယွၼ်ႉပိူဝ်ႈၸိူင်ႉၼၼ်ၼႆ တႄႇဝႃႈ ၵမ်းၼႆႉ ပေႃးပဵၼ်ယၢင်းၽိူၵ်ႇၼႆၵေႃႈ သင်ၸိူဝ်ႉဝႃႈ လႅပ်ႈတေမၢင်လူမ်ႉတႄႉတႄႉၼႆ ပေႃးမၢၼ်ႈတေမၢင်လူမ်ႉတႄႉတႄႉၼႆ ထႆးၼႆႉ တေဢုပ်ႇတီႈမၢၼ်ႈၼေႃႈ ၼႃႇ ႁႂ်ႈသူၵိုတ်း ၼႃႇ။ ပေႃးသူၵိုတ်းၵေႃႈ ႁဝ်းၵေႃႈမီးတၢင်းလိူၵ်ႈ ႁဝ်းတေလႆႈၸွႆႈယၢင်းၽိူၵ်ႇဢႃႈ။ ထႆးၵေႃႈ တိုၼ်းတေမႃးလၢႆးၼၼ်ႉၼႃႇ။ ယွၼ်ႉပိူဝ်ႈ မိူဝ်ႈလဵဝ်တႄႉ ယွၼ်ႉပိူဝ်ႈယၢင်းတိုၵ်ႉမီးႁႅင်းၶွင်ၶႃႈၼႃႇ ထႆးတေပႆႇၸွႆႈ မိူဝ်ႈတိုၵ်ႉမီးႁႅင်းၼၼ်ႉ ပႆႇၸွႆႈ ၼႃႇ။ ပေႃးဝႃႈ ႁႅင်းမၼ်းလႅပ်ႈတေဢမ်ႇၶၢမ်ႇလႆႈၼႆ လႅပ်ႈတေလူမ်ႉတႄႉတႄႉၼႆ ထႆးၼႆႉ တေလုၵ်ႉၶိုၼ်ႈမႃးၸွႆႈ။ ယွၼ်ႉပိူဝ်ႈ တႃႇႁူဝ်ႉလႅၼ်လိၼ်ၼႆႉ မၼ်းလမ်ႇလွင်ႈၶႃႈ ၼေႃႈ။ မၼ်းတေပဵၼ်ၸိူင်ႉၼႆၶႃႈ။ မိူင်း မၼ်းၸိုဝ်ႈထႆးၵေႃႈ ပဵၼ်ၸိူင်ႉၼၼ် ၶႄႇၵေႃႈ မိူၼ်ၼၼ်ၼႃႇ။ သင်ၸိူဝ်ႉဝႃႈ ၸုမ်းမိူင်းသိုၵ်းမၢၼ်ႈၼႆႉၵေႃႈ မၢင်ၵေႃႉၵေႃႈ မၼ်းတေလူမ်ႉလႄႈ ဢမ်ႇၸႂ်ႈၶႃႈ မိူဝ်ႈပၢၼ်ၽိူင်ၸႃးသိူင်း မိူဝ်ႈပၢၼ်ၽိူင်ၸႃးသိူင်းၼၼ်ႉ သင်ဝႃႈ ၶႄႇၼႆႉ ဢမ်ႇၸႂ်ႈၵိုတ်းၼႆ ၽိူင်ၸႃးသိူင်းၼႆႉ လူမ်ႉၶႃႈ ၼႃႇ။ ယွၼ်ႉပိူဝ်ႈ ၽိူင်ၸႃးသိူင်းၼႆႉ တႅၵ်ႇၵၼ်ၶႃႈၼႃႇ။ ၸုမ်းၼိုင်ႈၼႆႉၵေႃႈ ႁဵတ်းပျီႇတူႉၸိတ်ႉၸွမ်းမၢၼ်ႈၼႆ တိုၵ်းတေႃးတေႃႇသူႈ မၢၼ်ႈၼႆႉဝႃႈႁိုဝ် ပေႃးသူဢဝ်လႆႈၼႆ လဝ်ႉၵၢႆႇၼႆႉ ပၼ်သူပိူင်ဢႃႈ ၼႆႉ ဝႃႈတင်းပီႈ ဝႃႈတင်းၵဝ်ႈၵၢင်ႉၶဝ် ၼႃႇ ၵဝ်ႈၵၢင်ႉ ဢၼ်တီႈၵႂႃႇႁဵတ်းပျီႇတူႉၸိတ်ႉၼၼ်ႉၶႃႈၼႃႇ။ ၽိူင်ၸႃးသိူင်းၼႆႉ လႆႈယွမ်းဢုပ်ႇၶႃႈၼႆႉ။ ၵမ်းၼႆႉ ပေႃးဝႃႈ ၽိူင်ၸႃးသိူင်းဢုပ်ႇၼႆ ၶႄႇၵေႃႈလႆႈတဵၵ်းမၼ်းဢႃႈ မၼ်းၵေႃႈ ၵႃႈလႆႈယွမ်းဢုပ်ႇ။ ၵမ်းလိုၼ်းသုတ်းမႃးၼႆႉ ၵဝ်ႈၵၢင်ႉၵေႃႈဢမ်ႇလူမ်ႉ သိုၵ်းမၢၼ်ႈၵေႃႈဢမ်ႇလူမ်ႉ ၵူၺ်းၵႃႈ တၢႆၼမ်တင်းသွင်ၽၢႆႇ။ ၽႂ်လႆႈၽွၼ်းလီၶႃႈ ၶႄႇၶႃႈ။ သင်ၸိူဝ်ႉဝႃႈ ဝၼ်းၼိုင်ႈမႃး သိုၵ်းဝႃႉလႄႈ သိုၵ်းမၢၼ်ႈလႆႈမၢင်ႉၵၼ်ၼႆ ၸွင်ႇၶႄႇတေၵိုင်ႉၵၢင်ႉၸွႆႈဝႃႉၵမ်းလဵဝ်ၼႆ ဢမ်ႇၵိုင်ႉၵၢင်ႉၸွႆႈၵမ်းလဵဝ်ၶႃႈ။ ၼင်ႇႁိုဝ်ဝႃႉၼၼ်ႉ တေထွမ်ႇၵႂၢမ်းၶႄႇတဵမ်ထူၼ်ႈ ႁႂ်ႈပွႆႇမၢၼ်ႈၼႆႉ သင်ႇသွၼ်ဝႃႉႁႂ်ႈၵမ်း။ ပေႃးဝႃႉတေပႆလူမ်ႉ ၶႄႇၼႆႉ တေလုၵ်ႉၸီႉသင်ႇႁႂ်ႈမၢၼ်ႈၵိုတ်းဢႃႈ။ မၼ်းတေႁဵတ်းၼၼ်ၵူၺ်းၼႃႇ။ ဢၼ်မိူင်း ၵူႈမိူင်းမိူင်းဢႃႈ မိူင်းၸွမ်းမၼ်းလႅၼ်လိၼ်ၼႆႉ ႁဝ်းၶႃႈသတိတူၺ်း မိူင်းပၢင်တိုၵ်းတီႈၵိူတ်ႇၶိုၼ်ႈၸွမ်းလႅၼ်လိၼ်ၼႆႉ ၵူႈမိူင်းမိူင်းပဵၼ်ၸိူင်ႉၼၼ်မူတ်းဢႃႈ ၼႃႇ။ ၶဝ်တိုၼ်းဢမ်ႇပွႆႇႁႂ်ႈလူမ်ႉတႄႉတႄႉ ယဝ်ႉၵေႃႈ ၶဝ်ဢမ်ႇပွႆႇႁႂ်ႈပဵၼ်ၽၢႆႇပေႉတႄႉတႄႉ ၼႃႇ။ မၼ်းပဵၼ်ဢႃႈ ပေႃးဝႃႈမၼ်းလူမ်ႉၵႂႃႇပုပ်ႉၼႆၼႆႉ မၼ်းတေပဵၼ်မိူင်းတေႃႇမိူင်း မႃးတေႃႇၼႃႈၵၼ်။ ဢၼ်ၼၼ်ႉတႄႉ ပေႃးပဵၼ်ပၼ်ႁႃမႃးၼႆ မၼ်းမီးၶိူင်ႈမိၼ်တင်းသွင်ၽၢႆႇ ၼႃႇ။ ၵမ်းၼႆႉဝႃႈ မိူၼ်ၸိူင်ႉယၢင်းဝႃႈ တႆးဝႃႈ မွၼ်းဝႃႈ ယၵ်ႉ ၸုမ်းယၢင်းၽိူၵ်ႇယၢင်းလႅင် ဢၼ်ယူႇၸွမ်းလႅၼ်လိၼ်ၸိူဝ်းၼၼ်ႉၼႆႉ ၶဝ်ဢမ်ႇမီးၶိူင်ႈမိၼ်တႃႇတေတေႃႇသူႈၶဝ်လူး၊ ၶဝ်ဢမ်ႇမီးလူတ်ႉထၢင်ၵႃးတိုၵ်းတႃႇတေတေႃႇသူႈၶဝ်လူး။ ၶဝ်ၵေႃႈမွၵ်ႈမီးၶႅင်ႈဢေႃႈ ၵေႃႈႁၵ်ႉသႃၼႃႈလိၼ်ဝႆႉတၢၼ်ႇတၢၼ်ႇၼႆႉ မွၵ်ႈၼၼ်ႉၼႆႉၼႃႇ ပိူၼ်ႈပေႃးမႆႈၸႂ် ပိူၼ်ႈမိူင်းတေႃႇမိူင်း။ ၵူၺ်းၵႃႈ ပိူၼ်ႈမိူင်းတေႃႇမိူင်းမႃးၼႆႉ မႆႈၸႂ်ၵမ်းလဵဝ်ဢႃႈ ၼႃႇ။ ပိူၼ်ႈမိူင်းတေႃႇမိူင်းမႃး မႆႈၸႂ်ၵမ်းလဵဝ်။ ယွၼ်ႉမၼ်းၸိူင်ႉၵွင်ႈမၢၼ်ႈၼႃႇ တေယိုဝ်းသႂ်ႇထႆးဢႃႈ မၼ်းၸႂ်ႈယိုဝ်းဝႆႉမွၵ်ႈ ၵႂႃႇလႆႈလွႆတေႃႇလွႆၶႃႈလူး ၼႃႇ။ မၼ်းယိုဝ်းၵႂႃႇလႆႈမိူင်းတေႃႇမိူင်းၶႃႈၼႃႇ ၼႃႇ။ မိူၼ်ၸိူင်ႉမၢၼ်ႈၼႃႇ ၵွင်ႈလူင်တေႃႇၵွင်ႈလူင် မၼ်းမႃးယၢၼ်ၵၼ်ၸိူင်ႉၼႆ။ ထႆးၵေႃႈတေၸၢင်ႈမၢင်ႉမၢၼ်ႈ မၢၼ်ႈၵေႃႈၸၢင်ႈမၢင်ႉထႆး ပေႃးမၼ်းမီးႁူဝ်ႉလႅၼ်လိၼ် ၼႃႇ။ ႁူဝ်ႉလႅၼ်လိၼ်ဢၼ်လီတီႈသုတ်းၼႆႉ ဢဝ်ႁူဝ်ႉၼၢမ်ႇၵေႃႈဢမ်ႇလႆႈ ဢဝ်ႁူဝ်ႉဢုတ်ႇၵေႃႈဢမ်ႇပႆႇလႆႈ ပႆႇလွတ်ႈၽေးတၢၼ်ႇဢၼ်ပဵၼ်ႁူဝ်ႉသိုၵ်း ဢၼ်ၵိၼ်ၶဝ်ႈသုၵ်းၼႆႉ ၼေႃႈ။ ၵူႈမိူင်းမိူင်းၼႃႇ ပီႈၼွင်ႉၶဝ်သတိတူၺ်းၶႃႈ ၼေႃႈ။ ၵူႈမိူင်းမိူင်းဢႃႈ ၶဝ်တိုၼ်းဢဝ်ၸုမ်းယိပ်းၵွင်ႈၵၢင်ႇ ၸွမ်းၸိူဝ်းဢၼ်ပဵၼ်ၽူႈတေႃႇသူႈၵၼ် တင်းထႅင်ႈၽၢႆႇၼိုင်ႈၼၼ်ႉၼႆႉ ၶဝ်တိုၼ်းတေဢဝ်ဝႆႉၸွမ်းလႅၼ်လိၼ်ၼႆႉတႄႉ ၼႃႇ။ မိူၼ်ၸိူင်ႉၼင်ႇထႆးၶဝ်ဢႃႈ ထႆးၶဝ်တင်းၵမ်ႇပူးၶျႃးၶဝ် ဝႅတ်ႉၼၢမ်းၼႆႉ ၶဝ်မႃးၸွႆႈၵမ်ႇပူးၶျႃးၶဝ်ၼေႃႈ။ ဢၼ်တေမႃးယိုတ်းၵမ်ႇပူးၶျႃးတင်းသဵင်ႈၼႆႉၵေႃႈ ဢၼ်လုၵ်ႉလၢမ်းမႃးထိုင်ထႆး။ ထႆးၼႆႉ ဢဝ်ႁႅင်းသိုၵ်းၼႆႉ ၵႂႃႇယၢၼ်ဝႆႉ။ မိူဝ်ႈၼၼ်ႉၼႆႉ ၶမဵၼ်လႅင် ၶမဵၼ်လမ် ၶဝ်မၢင်ႉၵၼ် တင်းၵမ်ႇပူးၶျႃးလႄႈ တင်းၵမ်ႇပူးၶျႃးၼႆႉ ၶမဵၼ်လမ် ၶမဵၼ်လႅင် ၶဝ်မၢင်ႉၵၼ်ၶႃႈၼေႃႈ။ မိူဝ်ႈၶဝ်မၢင်ႉၵၼ်ၼၼ်ႉၼႆႉ ထႆးၼႆႉ ၵႂႃႇၸုၵ်းယူႇၽၢႆႇၶမဵၼ်လႅင်ၶႃႈ ၼႃႇ။ ၵႂႃႇၸုၵ်းယူႇၽၢႆႇၶမဵၼ်လႅင် ဢဝ်ၶမဵၼ်လႅင်ၼႆႉ မႃးယူႇဝႆႉၼႂ်းလႅၼ်လိၼ်ၶဝ် ယဝ်ႉၵေႃႈ ဢဝ်ပဵၼ်ႁူဝ်ႉဝႆႉတၢင်းၼိုင်ႈ ၼင်ႇႁိုဝ်တေယၢၼ်ဝႆႉဝႅတ်ႉၼၢမ်း ၼင်ႇႁိုဝ်တေယၢၼ်ဝႆႉသိုၵ်း ၶွင်ၶမဵၼ်လႅင် ၶမဵၼ်လမ် ၶမဵၼ်လမ် မၢႆထိုင်ႁုၼ်းသဵၼ်ႇ မိူဝ်ႈၸဝ်ႉႁုၼ်းသဵၼ်ႇၼၼ်ႉ ပဵၼ်ၶမဵၼ်လမ် ဢဝ်ပဵၼ်ၶမဵၼ်လႅင်ဢေႃႈ မၼ်းပဵၼ်ၶမဵၼ်လႅင်ၵမ်းၼႆႉ မၼ်းၵေႃႈယူႇၸွမ်းဝႅတ်ႉၼၢမ်းပႅတ်ႈၼႆႉ ယဵၼ်းပဵၼ်ၶမဵၼ်လမ်ဢႃႈ မၼ်းၼေႃႈ။ မၼ်းႁၵ်းလင်ၶိုၼ်းဝႅတ်ႉၼၢမ်း မၼ်းတူၺ်းႁုၼ်းသဵၼ်ႇၼႆႉၼႃႇ တင်ႈတႄႇၼၼ်ႉမႃးၶႃႈၼႃႇ မၼ်းပဵၼ်ၽူႈၼမ်းဝၢၼ်ႈမိူင်းႁုၼ်းသဵၼ်ႇၼႆႉ 35 ပီ 36 ပီဢေႃႈၼေႃႈ။ မိူဝ်ႈမၼ်းတူၺ်းဝႃႈ ငဝ်းလၢႆး မိူဝ်ႈၽွင်းၶမဵၼ်လႅင်ႁၢဝ်ႈႁႅင်းၼႆလႄႈ ၶႃႈလၢင်ႉၽဝ်ႇၽၼ်းၵၼ်ယူႇၼၼ်ႉၼႆႉ ၶမဵၼ်လႅင်ၼႆႉ ၶႃႈလၢင်ႉဝႆႉၶမဵၼ်လမ်ၼႆႉ ၼပ်ႉပဵၼ်လၢၼ်ႉလၢၼ်ႉၵေႃႉ ၼပ်ႉပဵၼ်လၢၼ်ႉၵေႃႉၼေႃႈ ၼပ်ႉပဵၼ်သႅၼ်ပဵၼ်လၢၼ်ႉၼႃႇ ၶဝ်ဝႃႈၼေႃႈ။ ၵမ်းၼႆႉ မိူၼ်ၸိူင်ႉဝႃႈ ႁုၼ်းသဵၼ်ႇၼႆႉ မၼ်းလႅပ်ႈတေပဵၼ်ၽၢႆႇပေႉၼႃႇ။ ၵမ်းၼႆႉ ၽိူဝ်ႇဝၼ်းဝႅတ်ႉၼၢမ်းၶဝ်ႈမႃးပုပ်ႉၼႆႉ ဝႅတ်ႉၼၢမ်းၼႆႉ ၶဝ်ႈမႃးၸွႆႈဢႃႈ။ ပေႃးဝႅတ်ႉၼၢမ်းၶဝ်ႈမႃးၼႆႉ ဢၼ်ၵႂႃႇဢဝ်ဝႅတ်ႉၼၢမ်းမႃးၼႆႉ ပဵၼ်ႁုၼ်းသဵၼ်ႇၶႃႈၼႃႇ ၼေႃႈ။ ဢဝ်ဝႅတ်ႉၼၢမ်းမႃးမၢင်ႉ မိူဝ်ႈၼၼ်ႉ မၼ်းတေမီးပႃး ဢမေႇရိၵၢၼ်ႇၶဝ်ၼႆႉ ၾရင်ႇသဵတ်ႈၶဝ်ၼႆႉၼေႃႈ ၶဝ်ႈမႃးမၢင်ႉဢၼ်ၼႆႉၼၼ်ႉၶႃႈၼႃႇ မႃးမၢင်ႉဢၼ်ၼႆႉၼႃႇ။ ထွႆဢွၵ်ႇတၢင်းမိူင်းၶမဵၼ်ၼႆႉ ဢွၵ်ႇၵႂႃႇၶိုၼ်းၶႃႈၼေႃႈ။ ၼင်ႇႁိုဝ်တေဢမ်ႇၸၢင်ႈၶဝ်ႈၸူးထႆးလႆႈၼႆႉ ၵမ်းၼႆႉ ထႆးၵေႃႈ ၶၢႆႉတီႈၼႃႇမႃး မႃးႁွင်းႁပ်ႉမိူင်းၶႄႇၼႆႉ မႃးႁွင်းႁပ်ႉမဝ်ႇၸိူဝ်ႉတုင်းၼႆႉ ၶဝ်ႈမႃးၼႂ်းၸၢတ်ႈၸိုင်ႈလုမ်ႈၾႃႉၼေႃႈ။ ပဵၼ်မိူင်းဢၼ်ၵွၼ်းၶေႃ ပဵၼ်မိူင်းဢၼ်ၸၢတ်ႈၸိုင်ႈလုမ်ႈၾႃႉႁွင်းႁပ်ႉဝႆႉ။ မိူဝ်ႈၼၼ်ႉ ၶႄႇၼၼ်ႉ တိုၵ်ႉၵွတ်ႇၽၢၼ်ဢဝ်လူး မိူဝ်ႈၼၼ်ႉၼႃႇ မၼ်းမီးႁႅင်းသိုၵ်းဝႆႉ မၼ်းပႆႇမီးႁႅင်းငိုၼ်းၼႆတႄႉ။ ၵမ်းၼႆႉဝႃႈၼၼ်ၼႆ ဢမေႇရိၵၢၼ်ႇၵေႃႈ ၵမ်းၼႆႉႁမ်ႉ ၺႃးပၼ်ႁႃပၢင်တိုၵ်းသႁႃၽၢပ်ႈသူဝ်ႇဝီႇယႅတ်ႉ။ ၵမ်းၼႆႉဝႃႈ ဝၢႆးသေၼၼ်ႉ မၼ်းၺႃးပၢင်တိုၵ်းသႁႃၽၢပ်ႈသူဝ်ႇဝီႇယႅတ်ႉ ဢမေႇရိ